မႂ်ႇသုင်တင်းသဵင်ႈၶႃႈ။ မိူဝ်ႈလဵဝ်ၵေႃႈ ႁဝ်းတေၽႃႇယၢၼ်ဢွၵ်ႇသေ ဝဵင်းပၢင်လွင်း ယဝ်ႉၵေႃႈ တေၵႂႃႇၽႅဝ်ဝဵင်းလႂ်ထႅင်ႈ ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၸွမ်းမႃးတူၺ်းၶႃႈ။ ပီႈၼွင်ႉႁဝ်းၶဝ် လမ်းတူၺ်းၶႃႈလူးဝႃႈ မိူဝ်ႈလဵဝ်ၶႃႈမႃးၽႅဝ်ဝႆႉယူႇတီႈဝဵင်းလႂ်။ ၸႂ်ႈယဝ်ႉၶႃႈ ဝဵင်းဢွင်ႇပၼ်းၼႆၶႃႈၼေႃႈ။ မိူဝ်ႈလဵဝ်ၶႃႈမႃးၽႅဝ်ဝႆႉယူႇတီႈဝဵင်းဢွင်ႇပၼ်းၶႃႈ။ ယဝ်ႉၵေႃႈ ၵမ်းၼႆႉ ဝႃႈၶႃႈတေသိုပ်ႇၵႂႃႇထႅင်ႈဝဵင်းလႂ် ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၸွမ်းမႃးတူၺ်းၶႃႈ။ ပီႈၼွင်ႉၶဝ် သမ်ႉတၵ်ႉတူၺ်းၶႃႈလူးဝႃႈ ၶႃႈမႃးၽႅဝ်ဝႆႉတီႈလႂ်ထႅင်ႈ ဢၼ်ဝႃႈၼၼ်ႉ။ ၸႂ်ႈယဝ်ႉၶႃႈ ဝဵင်းႁႆးႁူဝ်းၶႃႈ။ ဢွၵ်ႇဝဵင်းႁႆးႁူဝ်းယဝ်ႉ တေၵႂႃႇထႅင်ႈဝဵင်းလႂ် ဢၼ်ဝႃႈၼၼ်ႉ မႃးၸွမ်းတူၺ်းၶႃႈ။ ၵမ်းၼႆႉ ပီႈၼွင်ႉၶဝ် သမ်ႉတၵ်ႉတူၺ်းၶႃႈလူးဝႃႈ ပဵၼ်တီႈလႂ်။ မိူဝ်ႈလဵဝ်ၵေႃႈ ထိုင်ဝႆႉဢေးတႃႇယႃႇ ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼိုင်ႈၵေႃႈ တေထိုင်တွင်ႇၵျီးယဝ်ႉၶႃႈ တူၼ်ႈတီး ဢၼ်ဝႃႈၼၼ်ႉၶႃႈၼႃႈ။ ၵႂၢမ်းၸိူဝ်းႁၵ်ႉမိူဝ်ႈဝႃး ၵႂၢမ်းၸိူဝ်းမၼ်ႈၵၼ်မႃး မိူဝ်ႈၼႆႉတွပ်ႇဝႃႈ ဢမ်ႇမီးလိၵ်ႈႁူမ်ႈမၢႆဝႆႉ တေၶိုၼ်းဝႄႈတူဝ်ဢွၵ်ႇပၢႆႈႁႃႉ ဝၢႆးႁိူဝ်းႁဵတ်းၵေႃႈလိုမ်းတႃ ပႅၵ်ႇပိူင် ပဵၼ်လၢႆးၶေႃႈၵႂၢမ်းၸင်းယဝ်ႉလူး။ မိူဝ်ႈလဵဝ်ၵေႃႈ မႃးထိုင်ဝႆႉတီႈတွင်ႇၵျီးယဝ်ႉၶႃႈၼႃႈ။ ၸႂ်ႈယဝ်ႉၶႃႈ ၼႆႉၶႃႈ ဝဵင်းတူၼ်ႈတီးၶႃႈၼေႃႈ။ ၽႃႇယၢၼ်ဢွၵ်ႇဝဵင်းတူၼ်ႈတီးမႃးသေ ၵမ်းၼႆႉၵေႃႈ လူတ်ႉတႆးၵေႃႉသမ်ႉမႃးၵွႆၼႆၶႃႈ။ ဢၼ်ၼႆႉၶႃႈ ၵမ်းၼႆႉၵေႃႈ ဢဝ်မႃးထိုင်ဝႆႉတီႈ ဝဵင်းႁူဝ်ပူင်းၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ဝဵင်းႁူဝ်ပူင်းၼႆၶႃႈ။ ၵမ်းၼႆႉ ၽႃႇယၢၼ်ဢွၵ်ႇဝဵင်းႁူဝ်ပူင်းမႃးသေယဝ်ႉ ထိုင်မႃးဝဵင်းမိူင်းပွၼ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ဝဵင်းမိူင်းပွၼ်ၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇႁူဝ်ၼႃႈၶႃႈၼႃႈ။